မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇပွတ်းၼႆႉ တေပဵၼ် လၢႆးႁႂ်ႈသၵေးမႆႉၼႃႈ မႆႉၸႃႇၶႃႈၼႃႇ ၵၼ်တေႃးၶႃႈ။ သီမႆႉၸႃႇၼႃႇ သီမႆႉၸႃႇၵေႃႈ သီလၢႆလၢႆၼၼ်ႉၼႃႇ ဢမ်ႇၸႂ်ႈမႆႉၼႃႈၼႃႇ ဢမ်ႇၸႂ်ႈသီမႆႉၼႃႈလၢႆလၢႆၼႃႇ။ သင်ႁဝ်းႁူႉၵေႃႈ ႁဝ်းမႃးႁႆႈၶိုၼ်းၼႃႇ ၵေႃႈမီးလၢႆမဵဝ်းၶႃႈၼႃႇ။ ဢၼ်ၼႆႉပဵၼ်ပွတ်းတွၼ်ႈတီႈႁဝ်းလူဝ်ႇလႆႈႁူႉဝႆႉဝႃႈ လၢႆးၵႂႃႇမၼ်းပဵၼ်ၸိူင်ႉႁိုဝ်လၢႆလၢႆၼႃႇ။ ပဵၼ်ၸိူင်ႉၼႆ ႁဝ်းၸႃႉၼႃႇ။ ဢၼ်ၵဝ်ႇတႄႉၵေႃႈ ပဵၼ်ၶလိပ်ႉၼႆႉၼႃႇ ဢၼ်ၵဝ်ႇသွင်ဢၼ်တႄႉၵေႃႈ ပဵၼ်တူဝ်ၼႆႉ။ ဢၼ်ၼႆႉမၼ်းၸႃႉၼႃႇ မၼ်းၸႃႉမိုဝ်းတီႈၼႆႈၼႃႇ မၼ်းၸႃႉမိုဝ်း ၼိဝ်ႉၵၢင်ၼေႃႈ။ ႁဝ်းဝႃႈၸႃႉၸိူင်ႉၼႆၼႆႉ လၢႆးၵႂႃႇမၼ်းပဵၼ်ၸိူင်ႉၼႆၼႆႉ ထႅင်ႈမဵဝ်းၼိုင်ႈ။ ယဝ်ႉၵေႃႈ ထႅင်ႈမဵဝ်းၼႆႉ ပဵၼ်ဢၼ်ၼႆႉၼႃႇ ၼႆႉႁဝ်းၸႃႉတီႈၼႆႈၼႃႇ တီႈသၢႆႁႃႈ ၼႆႉၶိုၼ်း ၶလိပ်ႉတၢင်းလင်ၼႃႇ ပေႃးပီႈၼွင်ႉဢမ်ႇလႆႈတူၺ်းၼႆ။ မိူဝ်ႈၼႆႉ ႁဝ်းတေမႃးၼႄလၢႆးၵႂႃႇတီႈ ဢဝ်ၵိင်ႇၵွႆႈၼႃႇ ၸႃႉတီႈလႂ်ၵေႃႈပဵၼ်တီႈၼၼ်ႈၼႃႇ ၸႃႉတီႈလႂ်ၵေႃႈပဵၼ်တီႈၼၼ်ႈ ၸႃႉသီႇၼႆႉၵေႃႈပဵၼ်တီႈၼႆႈ တႄႇမၼ်းတေလႆႈယိပ်းၸိူင်ႉၼႆၼၼ်ႉၼႃႇ တႄႇႁဝ်းတေမႃးတွၵ်ႇၼႆႉ ၼႆၶႃႈ တေဢဝ်မႃးၵီႈတီႇမၼ်းၼႃႇ ႁဝ်းမႃးတူၺ်းမိုဝ်းၸမ်ၸမ်ၼႃႇ ႁဝ်းမႃးတူၺ်းမိုဝ်းၸမ်ၸမ် ၼႆႉမိုဝ်းပဵၼ်ၼႆၶႃႈၼႃႇ ၸႃႉၸိူင်ႉႁိုဝ်ၼႆ ႁဝ်းၸႃႉတီႈၼႆႈၼႃႇ ၵိင်ႇၵွႆႈၼႃႇ ႁဝ်းႁႆႈတီႈတီႇၼႆႉၵေႃႈ ႁဝ်းလူင်းတီႈလႂ်ၵေႃႈပဵၼ်ၵီႈၼၼ်ႉၼႃႇ ဢမ်ႇၸႂ်ႈတီႇလၢႆလၢႆ ႁဝ်းမႃးလူင်းတီႈၵီႈလႂ်ၵေႃႈပဵၼ်ၵီႈၼၼ်ႉၼႃႇ ႁႆႈတီႇၶႃႈ ၵိင်ႇၵွႆႈ ၼႃႇ တူဝ်လႄႈ ၼႃႇ ၼႆႉလႄႈ သၢႆသီႇၶႃႈၼႃႇ ႁွင်ႈထီႉသွင်ၶႃႈ ၼႆႉ သၢႆသွင်ၶႃႈ ႁွင်ႈထီႉသီႇၶႃႈ ၼႆႉ ႁွင်ႈထီႉႁႃႈၶႃႈ သၢႆသီႇ ၼႆႉ သၢႆသၢမ်ၶႃႈ ၼႃႇ ႁဝ်းဢဝ်ဢွပ်ႉတႅၼ်ႇၵၼ်ၼႃႇ ၸိူင်ႉၼႆ ႁဝ်းမႃးတႄႉၼႃႇ ႁဝ်းၵႂႃႇလွႆးလွႆးၶႃႈ။ ပီႈၼွင်ႉၶဝ်ၶႃႈၼႃႇ ႁဝ်းၵႂႃႇတီႈလႂ်ၼႆၵေႃႈ ဢၼ်ၼၼ်ႉ မၼ်းလႆႈသဵင်ၼႃႇ ၼႆႉယမ်ႉၵူႈၶလိပ်ႉၵမ်းလဵဝ်ၼႃႇ မၼ်းလူဝ်ႇလႆႈၵႂႃႇတူၺ်းၶိုၼ်း မႃးပွင်ႇၸႂ်ဝႃႈ တူဝ်ၼူတ်ႉ မၼ်းလႄႈလႄႈႁၢင်ႇၵၼ် ၵိူဝ်ႁဝ်းလႄႈလႄႈႁူႉၼႃႇ။ ပေႃးႁဝ်းၵႂႃႇၼေႃႈ ၸိူင်ႉၼႆၼႆႉ မၼ်းၸိူင်ႉဝႃႈ တူဝ် ရေ မီ ရေ ၵေႃႈ မီ ၼႆႉ ၸိူင်ႉၼႆၼႃႇ ၼႆႉ ၶႂ်ႈႁႂ်ႈတူၺ်းတႄႉတႄႉၼႃႇ။ ၼႂ်းၶလိပ်ႉၼႆႉ ႁဝ်းလူဝ်ႇပွင်ႇၸႂ် ပေႃးဢမ်ႇႁူႉပွင်ႇၸႂ်ၼႆၵေႃႈ မၼ်းလၢမ်းၵေႃႈ မၼ်းလီလႆႈ မၢင်ပွၵ်ႈၼႆႉ ပဵၼ်ၾလႅတ်ႉၼႃႇ ပဵၼ်သျၢပ်ႉၼႆ ႁဝ်းၵႆႉယိပ်းပိူင်ၼႃႇ တူဝ် ရေ မီ။ ဢဝ်ၸိူင်ႉၼႆ ႁဝ်းၵႂႃႇၶိုၼ်းထႅင်ႈၸူင်ႈၼၼ်ႉၼႃႇၼႃႇ။ ဝႃႈၸိူင်ႉၼႆၼႆႉ ႁဝ်းႁႂ်ႈၶိုၼ်းလွႆးလွႆး။ တႄႉၵီႈၵေႃႈ ႁဝ်းၵေႃႈလူဝ်ႇလႆႈၵႂႃႇလဵပ်ႈႁဵၼ်းၼႃႇၼႃႇ။ မိူၼ်ၸိူင်ႉဝႃႈ ၵီႈတီႇၼႆႉ မိူၼ်ၸိူင်ႉၼႆ တူဝ် ၼႆႉပဵၼ်ၵီႈသင် ရေ ၼႆႉပဵၼ်ၵီႈသင် မီ ၾႃ သေႃး မိူၼ်ၸိူင်ႉၼႆၼႆႉၵေႃႈ ႁဝ်းလူဝ်ႇလဵပ်ႈႁဵၼ်းဢဝ်ၼႃႇ။ ပေႃးလဵပ်ႈႁဵၼ်းဝႃႈ မိူၼ်ၸိူင်ႉၼႂ်းၵီႈသီႇၼႃႇၶႃႈ ပၼ်ဝႆႉၼႆၵေႃႈ ႁႃတူၺ်း ၼႂ်းၶျွင်ႈယူႇထုပ်ႉ လႄႈ ၸုပ်ႉလႄႈသင်ၼၼ်ႉၵေႃႈ ႁႃတူၺ်းၶလိပ်ႉၵဝ်ႇဝႃႈ ၼႂ်းၵီႈတီႇၼႆႉ မၼ်းမီးသင်လၢႆလၢႆၼၼ်ႉၼႃႇ ဢၼ်ၶႃႈပၼ်ဝႆႉ မီးပွတ်းၼႃႇ။ မိူၼ်ၸိူင်ႉဝႃႈ တူဝ်မၼ်းၵေႃႈမႃးမိူၼ်တီႈၼႆႈ တင်းၵေႃႈမိူၼ်ၵၼ်ၼႃႇ။ မိူၼ်ၸိူင်ႉဢၼ်ၶႃႈပၼ်ဝႆႉ ဢၼ်ၼႆႉၵေႃႈမိူၼ်ၸိူင်ႉၼႆ ပေႃးၵီႈတီႇၸိူင်ႉၼႆ ပဵၼ်ၸိူင်ႉၼႆၼႃႇ။ တႄႉႁဝ်းယိပ်းၼႆႉ မၼ်းပဵၼ်တူဝ်ၵိင်ႇၵွႆႈ ၼႆႉလၢႆးၵိင်ႇၵွႆႈတီႈၼႆႈ လူင်းၼႆႉ ႁၢႆတီႈၼႆႈ။ လႄႈၵေႃႈ မိူၼ်ၵဝ်ႇတီႈၶလိပ်ႉတီႈဢၼ်တၢင်းၼႆႉၵေႃႈ ပဵၼ်ၸိူင်ႉၼႆၼႃႇ။ ၼႆႉၵေႃႈမိူၼ်ၵၼ်မူတ်းၼႃႇ တႄႉလၢႆးၵႂႃႇမၼ်း မၢင်ပၼ်ၼႆႉ မၢင်ဢၼ်ၼႆႉ ႁဝ်းႁူႉ ပေႃးႁဝ်းႁူႉၵေႃႈ ဢေႃႈ ပေႃးႁဝ်းၸပ်းလႆႈဝႃႈ ၵႂၢမ်းပုၵ်ႈၼႆႉပဵၼ် ၵီႈ ၶဝ်ႁႂ်ႈၵီႈတီႇၼႆၵေႃႈ ႁဝ်းၸႃႉ ပေႃးႁဝ်းၸႃႉၸိူင်ႉၼႆ ႁဝ်းလူဝ်ႇၶုၵ်းၸႂ်လႆႈဝႆႉဝႃႈ ၵေႃႈၼႆ ႁဝ်းၵႂႃႇၸိူင်ႉၼႆၵေႃႈလႆႈ ႁဝ်းၵႂႃႇၸိူင်ႉၼႆၵေႃႈလႆႈ ႁဝ်းၵႂႃႇၸိူင်ႉၼႆၵေႃႈလႆႈ။ မၼ်းလႆႈမူတ်းၼႃႇ။ ပေႃးၸိူင်ႉၼႆ ႁဝ်းလူဝ်ႇလႆႈႁူႉဝႆႉၼႃႇ ၼႂ်းလွင်ႈပၢႆးမွၼ်းႁဝ်း ဢၼ်ႁဝ်းမႃးသွၼ် ႁိုဝ် ၸိူင်ႉၼႆၼႃႇ ႁဝ်းလူဝ်ႇႁူႉဝႆႉသဵင်ႈသဵင်ႈဝႃႈ ပႃးၸိူင်ႉၼႆၼႃႇ ႁဝ်းလူဝ်ႇ 12 ပွတ်းၼႃႇ 12 ပွတ်းၼႆႉ ႁဝ်းလူဝ်ႇလႆႈႁူႉ မိုတ်ႈဝႆႉ။ ပေႃးမိုတ်ႈၼႆ မၢင်ပွၵ်ႈၼႆႉ ႁဝ်းတိုၵ်ႉၼႆ မၢင်ပွၵ်ႈၼႆႉ သၢႆၵီႇတႃႇႁဝ်း ပေႃးႁဝ်းႁႆႈၼိူဝ်သျူဝ်းမႃးၼႆ မၼ်းၵေႃႈ မၢင်ပွၵ်ႈၼႆႉ မၼ်းတၢင်းၼႃႈၼႆႉ ႁဝ်းၵေႃႈဢမ်ႇႁူႉၼႃႇ ဢမ်ႇႁူႉၼႆ မၢင်ပွၵ်ႈၼႆႉ သၢႆၼိုင်ႈတေၶၢတ်ႇဢႃႈ မၢင်ပွၵ်ႈ သၢႆသွင်တေၶၢတ်ႇဢႃႈ ၸိူင်ႉၼႆ မၢင်ပွၵ်ႈၼႆႉ ႁဝ်းလူဝ်ႇလႆႈႁူႉၼႃႇ။ မၢင်ပွၵ်ႈ ပေႃးႁဝ်းၵျၢင်ႉတႄႉၸႂ်ၼႃႇ ႁဝ်းမိုတ်ႈတီႈၼႆႈၼႆၵေႃႈ ႁဝ်းလူဝ်ႇလႆႈႁူႉၸွမ်းဢႃႈ။ ပေႃးသဵင် ၶလိပ်ႉဢၼ်တၢင်းၸိူင်ႉၼႆ သၢႆသီႇမီးတီႈလႂ်ၼႆၼႃႇ မိူၼ်ၸိူင်ႉၼႆၼႃႇ မိူၼ်ၸိူင်ႉၼႆ ႁဝ်းလူဝ်ႇလႆႈမိုတ်ႈမၼ်းဝႃႈ ဢေႃႈ ပေႃးမီးပျႅတ်ႉသၼႃႇၶိုၼ်ႈမႃးၼၼ်ႉ ႁဝ်းႁႂ်ႈၼူတ်ႉတူဝ်တႅမ်ႇမႃး ၸိူင်ႉၼႆၼႆၵေႃႈ ၸိူင်ႉၼႆ ႁဝ်းလႆႈၸႂ်ႉၼႃႇ လႆႈၸႂ်ႉ မၼ်းၵေႃႈမီးၼမ်ၼၼ်ႉၼႃႇ။ လၢႆးမၢင်ၵေႃႉ ဢၼ်လႆႈ ဢၼ်တီႈလႆႈႁဵၼ်းမႃးဝႃႈ ၼင်ႇႁိုဝ်ပေႃးမိုဝ်းႁဝ်းပေႃးလႆႈမိုတ်ႈ မၼ်းၵေႃႈမိုတ်ႈၸိူင်ႉၼႆၼႃႇ မိုတ်ႈၵီႈသီႇၵေႃႈမၼ်း ပေႃးမိုတ်ႈၸိူင်ႉၼႆ မၼ်းၵေႃႈတွၵ်ႇၸိူင်ႉၼႆ။ သေႃး မီႇ သေႃး လႃႇ သေႃး မီႇ လႄႈ တူဝ်ႇ လႃႇ တူဝ်ႇ မၼ်းၵေႃႈၶၢႆႉၸွမ်းၸိူင်ႉၼႆၼႃႇ။ ပေႃးႁဝ်းႁႆႈၸွမ်းၸိူင်ႉၼႆ ဢဝ်ၸိူင်ႉၼႆ ႁဝ်းၵေႃႈလူဝ်ႇလႆႈမိုတ်ႈၼႃႇ။ ပေႃးႁႆႈၸွမ်းၸိူင်ႉၼႆၼႃႇ တူဝ်ႇ ရေႇ မီႇ ၾႃႇ သေႃး လႃႇ တီႇ လႃႇ တီႇ လႃႇ ၾႃႇ မီႇ လႄႈ တူဝ်ႇ မၼ်းၵေႃႈမိုတ်ႈမိူၼ်ၵၼ်ၼႃႇ တႄႇႁဝ်းလူဝ်ႇလႆႈမိုတ်ႈဝႆႉ ႁဝ်းလူဝ်ႇႁူႉၸၵ်းဝႆႉ တီႈမိုတ်ႈၵွၼ်ႇၼႃႇ။ ႁဝ်းလူဝ်ႇလႆႈႁူႉၸၵ်းဝႆႉ မၢင်ပွၵ်ႈၼႆႉ ဢေႃႈ ပေႃးႁႆႈၸိူင်ႉၼႆ ပေႃးသၵေးငၢႆႈၸိူင်ႉၼႆၼႆႉ တူဝ်ၼူတ်ႉႁဝ်းလူဝ်ႇလႆႈၵႂႃႇၸိူင်ႉလၢႆးမိုဝ်းႁဝ်းၼႃႇ။ မၢင်ပွၵ်ႈ ပေႃးႁဝ်းႁႆႈ ပေႃးႁႆႈၼမ်ၼမ်မႃး မၢင်ပွၵ်ႈ ပေႃးႁဝ်းႁဵတ်းၵၢၼ်ၼႂ်းႁွင်ႈသတူႇတီႇဢူဝ်ႇလႄႈသင်ၼႆ ႁႆႈ ၵႂၢမ်းတီႈႁဝ်းဢမ်ႇလႆႈယိၼ်းၼႆႉ ႁဝ်းလူဝ်ႇႁႆႈ ပိူၼ်ႈႁွင်ႉ ဢိၼ်ႇၾူဝ်ႇဝၢႆႉၼႃႇ။ ဢိၼ်ႇၾူဝ်ႇဝၢႆႉၵေႃႈ ၵႂၢမ်း ၸဝ်ႈၶႂ်ႈႁႆႈႁႅင်းႁႆႈလႃႈ ႁႂ်ႈမၼ်းတူၵ်း ၼႂ်းၵီး 4 ၼႃႇ ၵီး 4 ၵေႃႈ မၼ်းတေမီးယၢင်ႇလၢႆလၢႆၼႆ ၶႃႈတေပၼ်လွင်ႈၵွတ်ႇၸဝ်ႈၼႃႇၼႆၵေႃႈ ပေႃးလွင်ႈၵွတ်ႇၼႆ ႁဝ်းၵေႃႈလူဝ်ႇလႆႈႁႆႈၼႃႇ။ ပေႃးလူဝ်ႇလႆႈႁႆႈၵေႃႈ မၢင်ပွၵ်ႈ ႁဝ်းၶႂ်ႈႁႆႈၸိူင်ႉၼၼ်ၵေႃႈ မီးတီႈဢၢႆႇတီႇယႃႇၼၼ်ႉၼႃႇ။ ဢၢႆႇတီႇယႃႇ မၼ်းၸိုဝ်ႈဝႃႈ ႁဝ်းႁႆႈ 4 ပႃးၵၼ် ႁဝ်းၶႂ်ႈမႃးတီႈ A မၢႆႇၼႃႇ ပေႃး A မၢႆႇၼႃႇ ႁဝ်းႁႆႈ D မၢႆႇၼႃႇ ၼႆၵေႃႈ မီးတီႈႁဝ်း ႁဝ်းၶႂ်ႈႁႆႈၸိူင်ႉ ၵႂၢမ်းမီးၵိူဝ်ၼႆၵေႃႈ ႁဝ်းၶႂ်ႈႁႆႈၼႃႇ။ မီးတီႈႁဝ်းၼႃႇ ဢၢႆႇတီႇယႃႇႁဝ်း တူဝ်ဢွၵ်ႇမႃးၵမ်းလဵဝ် ၸိူင်ႉၼႆၼႆၵေႃႈ မၢင်ပွၵ်ႈၼႆႉ ၸိူင်ႉၼႆ မၼ်းၸွႆႈလႆႈမူတ်း ယဝ်ႉၵေႃႈ လၢႆးယိပ်းႁဝ်း မၢင်ပွၵ်ႈ ႁဝ်းမႃးတိုၵ်ႉ ႁဝ်းမႃးတွင်းၼႆ တွင်းလႆႈလႆႈ လႆႈလႆႈ မၢင်ပွၵ်ႈ ပေႃးႁဝ်းမႃးၸွမ်းၸိူင်ႉၼႆ မၼ်းတေဢမ်ႇလႆႈၼၼ်ႉၼႃႇ။ မၼ်းၸိူင်ႉၼႆ မၢင်ပွၵ်ႈၼႆႉ ႁဝ်းလူဝ်ႇလႆႈၸႂ်ႉၼႃႇ လူဝ်ႇလႆႈၸႂ်ႉ လႄႈၵေႃႈ ႁဝ်းလူဝ်ႇလႆႈမိုတ်ႈမၼ်း ဝႃႈၵီႇတႃႇၼၼ်ႉ မၼ်းမီး 12 ၶွင်ႉၼႆႉ သၢႆလႂ်ပဵၼ်သၢႆလႂ် ၼူတ်ႉတူဝ်လႂ်ပဵၼ်တူဝ်လႂ် လႄႈၵေႃႈ ပဵၼ်ၾလႅတ်ႉ ပဵၼ်သျၢပ်ႉၼႃႇ။ ၾလႅတ်ႉ သျၢပ်ႉၼႆႉၵေႃႈ ၶိုၼ်ႈၵႂႃႇတိူဝ်းတၢင်းလင်ၼႃႇ။ မၼ်းၸိုဝ်ႈဝႃႈ တူဝ်ၾလႅတ်ႉ မၼ်းပဵၼ်ၸိူင်ႉႁိုဝ် ၵီးၾလႅတ်ႉ ပဵၼ်ၸိူင်ႉႁိုဝ် လႄႈၵေႃႈ ဢီးၶိုၼ်ႈဢီးလူင်းၼႆႉၼႃႇ။ လႄႈၵေႃႈ ႁဝ်းမႃး မိူဝ်ႈၼႆႉ မႃးၼႄလၢႆးတူဝ်ၼႆႉၼႃႇ။ ၶလိပ်ႉတွၼ်ႈၼႆႉၵေႃႈ ယမ်ႉၼႃႇ ယမ်ႉဝႃႈ သွၼ်လၢႆးႁႆႈသၵေး မၢႆႇၼႃႇ သေႃးရီႇ မၢႆႇၸႃႇၼႃႇ မၢႆႇၸႃႇ 4 မၢႆႇၸႃႇၼႃႇ ဝႃႈ 4 မၢႆႇၸႃႇ ဢၼ်တီႈဢမ်ႇပႃးသင်ၼႆႉ 4 မၢၵ်ႇလၢႆးၼၼ်ႉၼႃႇ။ ၸႃႉတီႈၵိင်ႇၵွႆၼႆႉ ၵႂႃႇၸိူင်ႉႁိုဝ်ၼႆၵေႃႈ မီးလၢႆမဵဝ်းၼႃႇ ဢၼ်လၢႆးၵႂၢင်ႈၼႆႉၵေႃႈ ႁဝ်းမႃးသွၼ်ၸိူင်ႉၼႆ ၼႄၸိူင်ႉၼႆ။ ၵေႃႈ ႁဝ်းၵေႃႈၽိုၵ်းၼႃႇ ၽိုၵ်း တႄႉဝႃႈ ႁႂ်ႈမၼ်းႁႆႈလွႆးလွႆး ယဝ်ႉၵေႃႈ ႁႂ်ႈမၼ်းႁူႉ ႁႂ်ႈမၼ်းႁူႉၸွမ်းမႃး တူဝ်ၼိုင်ႈ ရႄႇ ၼႆႉပဵၼ်ၵီႈသင် မီး ၼႆႉပဵၼ်ၼႆ ၼႃႇ ပဵၼ်တီႈဝႃႈ ၸိူင်ႉၼႆ ႁဝ်းလူဝ်ႇလႆႈႁူႉ မိူၼ်ဝႃႈ ၵူႈၶလိပ်ႉၼႃႇ မၼ်းၸိုဝ်ႈဝႃႈ တူဝ်ၼူတ်ႉၵေႃႈ ႁဝ်းလႆႈႁူႉ ၵီးၵေႃႈ ႁဝ်းလႆႈႁူႉၼႃႇ ယဝ်ႉၵေႃႈ တႆႇမိၼ်ႇၵေႃႈ ႁဝ်းလႆႈႁူႉ ဝႃႈၸိူင်ႉၼႆ ႁဝ်းလူဝ်ႇလႆႈ လၢႆလၢႆမဵဝ်းၼႃႇ လွင်ႈပၢႆးမူၼ်ႈတႄႉၵေႃႈ မၼ်းမၢင်ပွၵ်ႈၼႆႉ ၵၢၼ်သွမ်ႈၼႃႇ ၵၢၼ်ၵႅင်ႉ မၼ်းတေလႆႈမိုတ်ႈ ပေႃးမိုတ်ႈမႃး မၢင်ပွၵ်ႈၼႆႉ ပိူၼ်ႈမႃးလၢတ်ႈတေႃႇႁဝ်းလႄႈသင် မၢင်ပွၵ်ႈၼႆႉ တိုၵ်ႉႁႆႈယူႇၵေႃႈ ပဵၼ်ဢၼ်ၼႆႉ ဢၼ်ၼႆႉၵေႃႈ ဢမ်ႇၸၢင်ႈႁႆႈဢႃႈ ၸိူင်ႉၼႆၼႃႇ ၵေႃႈၸႂ်တေၶွႆးလႆႈၼၼ်ႉၼႃႇ သမ်ၶၼ်း ဢယေးယႂ်ႇ ဢယေးယႂ်ႇၼႆႉ မၼ်းလူဝ်ႇလႆႈၵႅင်ႉတိၵ်းတိၵ်း ၶိုဝ်းပေႃးမိုတ်ႈ မိုတ်ႈၵေႃႈ ႁဵတ်းၸိူင်ႉဝႃႈ ၵေႃႈၶိုဝ်းမၼ်းတိုၵ်ႉပေႃးႁႆႈ ၵေႃႈပေႃးႁႆႈ ဢမ်ႇႁႆႈတီႈၼႆႈ ႁဝ်းပေႃးတေလႆႈႁူႉ ႁဝ်းတေလႆႈႁူႉဝႃႈ တူဝ်ၼႆႉ ပေႃးႁဝ်းဢမ်ႇမီးတီႈၼႆႈ ႁဝ်းႁႆႈတီႈလႂ်လႆႈၼႆၵေႃႈ ဢၼ်ၼၼ်ႉ ဢဝ်မႃးတွၼ်ႈၵၼ်ၼႃႇ။ ပေႃးတွၼ်ႈၼၼ်ႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၼႂ်းၶျွင်ႈယူႇထုပ်ႉ ႁေႃၼမ်ႉသၢႆ သတူႇတီႇဢူဝ်ႇၶႃႈၼႃႇ၊ ႁေႃၼမ်ႉသၢႆ သတူႇတီႇဢူဝ်ႇၶႃႈ၊ ၸၢႆးသႅင် ႁေႃၼမ်ႉသၢႆ ဝဵင်းတႃႈၶီႈလဵၵ်းၶႃႈ။ တွၼ်ႈတႃႇၶလိပ်ႉၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ၊ မႂ်ႇသုင်ၶႃႈ။